မႂ်ႇသုင်ၶႃႈ။ ၵမ်ႈၼမ် ၼႂ်းတၢင်းႁၵ်ႉၼႆႉ တေလိူၵ်ႈၵၼ်ၵူၼ်းမီး။ ပေႃးဝႃႈ ၵေႃႉႁၵ်ႉႁဝ်းၼၼ်ႉၽၢၼ် ၵေႃႉႁၵ်ႉႁဝ်းဢမ်ႇမီးသင် ပေႃးၼႆၸိုင် ႁဝ်းၵႆႉပွႆႇၽႃႈၶဝ်ၵႂႃႇ။ ဢၼ်ဝႃႈ ၵေႃႉႁၵ်ႉၽၢၼ်ၼႆ ပွႆႇၽႃႈၵေႃႉႁၵ်ႉ ဢၼ်ဝႃႈၼႆႉ ဢၼ်ၼႆႉပဵၼ်ဢၼ်ဢမ်ႇထုၵ်ႇလီပဵၼ်။ ၵၢၼ်ႁႃၵေႃႉႁၵ်ႉၼႆႉ ဢမ်ႇၸႂ်ႈၵၢၼ်ႁႃပၢႆးမၢၵ်ႈမီး။ ယႃႇပေဢဝ်ၵေႃႉႁၵ်ႉႁဝ်းၼၼ်ႉ ၵႂႃႇႁဵတ်းပဵၼ်ၶူဝ်းၵႃႉၶူဝ်းၶၢႆ။ ႁဵတ်းပဵၼ်ၶူဝ်းၵႃႉၶူဝ်းၶၢႆ ၸိူင်ႉႁိုဝ်လႃႇ ပေႃးၼႆၸိုင် မိူဝ်ႈႁဝ်းလိူၵ်ႈၵူႈၼၼ်ႉ ႁဝ်းၵႆႉဝူၼ်ႉဝႃႈ ၵေႃႉႁၵ်ႉႁဝ်းၼၼ်ႉ မၼ်းဢမ်ႇမီး၊ ၵေႃႉႁၵ်ႉႁဝ်းၼၼ်ႉ မၼ်းၽၢၼ်ၼႃႇ၊ ၵေႃႈဝႃႈမၼ်းၽၢၼ်လႄႈ ဢမ်ႇႁၵ်ႉလႆႈ ပေႃးၼႆၸိုင် ၼႆႉဢမ်ႇၸႂ်ႈဝႃႈ ႁဝ်းလိူၵ်ႈၵေႃႉႁၵ်ႉ။ ႁႂ်ႈမၼ်းမိူၼ်တင်းဝႃႈ ဢဝ်ၵေႃႉႁၵ်ႉႁဝ်းၼၼ်ႉ ပဵၼ်ၶူဝ်းၵုၼ်ႇၶူဝ်းၵႃႉၵူၺ်း။ ၵၢၼ်တီႈႁဝ်းမီးဢမ်ႇမီး ဢၼ်ဝႃႈၼၼ်ႉ မၼ်းဢမ်ႇၵဵဝ်ႇသင်တင်းတၢင်းၵေႃႉႁၵ်ႉႁဝ်းလူး။ မၼ်းၵဵဝ်ႇသင်လႃႇ၊ မၼ်းၵဵဝ်ႇၵၼ်ဢၢႆႇတီႇယႃႇ၊ မၼ်းၵဵဝ်ႇၵၼ်ပၢႆးဝူၼ်ႉႁဝ်း၊ မၼ်းၵဵဝ်ႇၵၼ်လွင်ႈႁဵတ်းလွင်ႈသၢင်ႈႁဝ်း၊ မၼ်းၵဵဝ်ႇၵၼ်တၢင်းႁူႉႁဝ်း။ ဢမ်ႇၸႂ်ႈဝႃႈ ႁဝ်းတေဢဝ်တၢင်းၽိတ်းတီႈႁဝ်းဢမ်ႇမီးၼၼ်ႉ ၵႂႃႇဢၢပ်ႈသႂ်ႇပၼ်ၵေႃႉႁၵ်ႉႁဝ်းတိၵ်းတိၵ်းဢမ်ႇလႆႈ။ မိူဝ်ႈႁဝ်းလိူၵ်ႈၵူႈတၢင်းႁၵ်ႉၼၼ်ႉ ဢမ်ႇၸႂ်ႈႁဝ်းႁႃငိုၼ်း၊ ႁဝ်းလိူၵ်ႈၵူႈတၢင်းႁၵ်ႉလႄႈ ပေႃးဝႃႈၶဝ်ႁၵ်ႉႁဝ်းယူႇၵေႃႈ ၵူႈလွင်ႈၼႆႉ မၼ်းဢူဝ်ႇၶေႇမူတ်းယဝ်ႉ၊ မၼ်းလီမူတ်းယဝ်ႉ။ လွင်ႈမီးဢမ်ႇမီးၼၼ်ႉသေ ဝႆႉသေၵမ်းၼိုင်ႈ၊ လွင်ႈၶဝ်မီးဢမ်ႇမီး ဢၼ်ဝႃႈ မၼ်းဢမ်ႇၵဵဝ်ႇၵၼ်တင်းႁၵ်ႉဢိတ်း။ လွင်ႈငိုၼ်းၶမ်းၼႆႉ လွင်ႈတၢင်းႁၵ်ႉၼႆႉ မၼ်းပဵၼ်ၵေႃႉလွင်ႈလွင်ႈ၊ ႁဝ်းယႃႇပေဢဝ်မႃးလေႃးၵၼ်။ ပေႃးမႃးလေႃးၵၼ် ပေႃးၼႆၸိုင် ၵူၼ်းၵေႃႉၼၼ်ႉ ဢမ်ႇသူႈႁၼ်တၢင်းႁၵ်ႉၸႅတ်ႈလႆႈ။ ဢၼ်ၼႆႉတႄႉ မႃးၽၢၵ်ႇထိုင်ၵူၼ်းၸိူဝ်းဢၼ်ဝႃႈ ၵေႃႉႁၵ်ႉၽၢၼ်ၼႃႇသေ ပွႆႇၽႃႈၵႂႃႇၼၼ်ႉ၊ ၵေႃႉႁၵ်ႉသူ ဢၼ်ဝူၼ်ႉဝႃႈ သူၽၢၼ်ၼႃႇသေ ပွႆႇၽႃႈသူၵႂႃႇၼၼ်ႉ ဢဝ်ၶႅပ်းဢၼ်ၼႆႉ ၶႅပ်းပၼ်ၶဝ်၊ ဝူၼ်ႉဝႃႈ ၶဝ်တေၸၢင်ႈလႆႈတၢင်းႁူႉမႃးသေၼၼ်ႉယူႇ။ ၸဝ်ႈႁဝ်းသဵင်တိင်ႇဢွၼ်ႇ မႂ်ႇသုင်ၵူႈၵေႃႉၶႃႈ။